မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 27 4 လိူၼ် ပီ 2025 ၼႆႉၶႃႈၼေႃႈ။ တေမူတ်းၵႂႃႇထႅင်ႈလိူၼ်ၼိုင်ႈယဝ်ႉၼႆႉၶႃႈၼႃႇ။ မိူဝ်ႈၼႆႉၵေႃႈ ၶႃႈႁဝ်းတေမႃးပၼ်ပီႈၼွင်ႉၶဝ် ထွမ်ႇတူၺ်းၶေႃႈၵႂၢမ်းဢၢႆႈလွႆၶေႃႈဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈသေ ယဝ်ႉၵေႃႈ မီးၽူႈႁၵ်ႉၸိူဝ်ႉၸၢတ်ႈၶဝ် တႅမ်ႈတၢင်ႇဝႆႉဝႃႈ မိူင်းတႆးပွတ်းႁွင်ႇၶႃႈ ပဵၼ်ၸိူင်ႉႁိုဝ်ၼၼ်ႉၼႆ ၵမ်းၶႃႈႁဝ်းတေမႃးၽတ်းႁေႃးၼႄလႄႈ ၶၢဝ်ႇပၢင်တိုၵ်းသိုၵ်းသိူဝ်လႄႈ သိုၵ်းမၢၼ်ႈ လူလၢႆၵူၼ်းမိူင်း ၸိူဝ်းၼႆႉၶႃႈၼေႃႈ။ မႃးလဵပ်ႈႁဵၼ်းတူၺ်း တူၺ်းဝႃႈ မၼ်းၸၢင်ႈတႄႉႁႃႉ ဢမ်ႇၸၢင်ႈတႄႉၼႆ မႃးလဵပ်ႈႁဵၼ်းတူၺ်းတီႈ လႆႈႁႃယၢမ်းၶွင်ၶဝ်ၶႃႈ ၼၼ်ႉၶႃႈၼေႃႈ။ ဝႃႈမၼ်းႁႃၵိၼ်ႁဵတ်းၵိၼ်ၸိူင်ႉႁိုဝ်ၼႆ ၵူႈဝၼ်းၵူႈဝၼ်းၼႆႉ ဢၼ်တီႈသူလၢတ်ႈဝႃႈ တပ်ႉသိုၵ်းလဵင်ႉမၼ်းဢိူဝ်ႈ ၵေႃႉၶဝ်လဵင်ႉမၼ်းဢိူဝ်ႈ ဢၼ်ၼၼ်ႉၼႆႉ ၶေႃႈၵႂၢမ်းၶေႃႈၼၼ်ႉ ပဵၼ်ၶေႃႈၵႂၢမ်းၵၢင်ႁႄႉၵၢင်ၵူၺ်း ၶေႃႈၵႂၢမ်းယႃႉသိုဝ်ႈသဵင်ၵၼ် ႁႂ်ႈၵူၼ်းၼၼ်ႉၵူၼ်းမိူင်း ႁၼ်ထိုင်ဝႃႈ တႆးဢွၼ်ႇၼႆႉ ပိူၼ်ႈလဵင်ႉဝႆႉ မၼ်းဢၼ်တၢင်ႇပိူၼ်ႈၵူၺ်း ၵေႃႉၶဝ်လဵင်ႉဝႆႉ မၼ်းဢၼ်တၢင်ႇပိူၼ်ႈၵူၺ်း ပိူၼ်ႈၽႅၼ်ၵၢၼ်ႁႂ်ႈပိူၼ်ႈ ၵူၼ်းမိူင်းႁၼ်ၽိတ်းၼိူဝ်ၶဝ်ၸိူင်ႉၼႆၼေႃႈ။ ပေႃးၼၼ် သိုပ်ႇမႃးၼႆ ၶဝ်မႃးယူႇတၢင်းမိူင်းတႆးပွတ်းႁွင်ႇၶဝ်ၵေႃႈ လႆႈႁႃၵိၼ်ႁႃယမ်ႉႁႃၵူၺ်းၼႃႇ။ မၢင်ပွၵ်ႈၵေႃႈလႆႈၼမ် မၢင်ပွၵ်ႈၵေႃႈလႆႈဢေႇ ၵၢၼ်ႁႃငိုၼ်းႁႃတွင်း လႄႈ ၵၢၼ်ႁႃၵိၼ်လဵင်ႉတွင်ႉၵေႃႈ ၶႃႈၵေႃႈၼႃႇ။ ၸႂ်ႈဝႃႈ ဝၼ်းဝၼ်းၼႆႉၼႆႉ ၼင်ႈၼႆႉ လၢႆးသူၼ်ၵေႃႈ တီႈတၢင်းတပ်ႉသိုၵ်း ပိူၼ်ႈမႃးပၼ်ငိုၼ်းၸၢႆႇငိုၼ်းလိူၼ်ၼၼ်ႉ ၸႂ်ႈၶႃႈ ပီႈၼွင်ႉၶႃႈၼႃႇ ၸႂ်ႈၼေႃႈ။ ၼႆႉၵေႃႈ ၶႃႈ ပၼ်ၸိူင်ႉၼႆ ဢၼ်တီႈဝႃႈ မၼ်းလႆႈတူဝ်တႃႇတေႃႇ မၼ်းလႆႈပဵၼ်ၵူၺ်းၼႃႇ ၸဝ်ႈလူင်လႆႈၵႂႃႇတူၺ်း ၵူၼ်းၸိူဝ်းလၢၼ်ႉၶဝ်ၵၼ်ၵေႃႈလႆႈ ဢၼ်ပိူၼ်ႈၶၢႆၵိၼ်ၼႂ်းယူႇထုပ်ႉၼၼ်ႉ ၶၢႆၵိၼ် ၶဝ်ၵၼ်ၼႂ်းယူႇထုပ်ႉၼႆႉ ၼႂ်းၾဵတ်ႉပုၵ်ႉၼႆႉ တိၵ်ႉတွၵ်ႉၼႆႉ ဢၼ်ၼၼ်ႉၼႆႉ လၢတ်ႈဝႃႈ ၼၼ်ႉတႄႉ လၢတ်ႈလႆႈဝႃႈ ၶဝ်လၢတ်ႈတွၼ်ႈတႃႇတေလႆႈငိုၼ်းၼႆႉ လဵင်ႉတွင်ႉလဵင်ႉသႆႈၶဝ် ၵူၺ်းၵႃႈ ဢၼ်ၵဝ်ၶႃႈလၢတ်ႈၼႆႉ ၼႂ်းတိၵ်ႉတွၵ်ႉၵေႃႈ ၶႃႈၵေႃႈဢမ်ႇလႆႈငိုၼ်း၊ ၼႂ်းၾဵတ်ႉပုၵ်ႉၵေႃႈ ၶႃႈၵေႃႈဢမ်ႇလႆႈငိုၼ်း၊ ၼႂ်းယူႇထုပ်ႉၵေႃႈ ၶႃႈၵေႃႈဢမ်ႇလႆႈငိုၼ်း။ မိူင်းႁဝ်းၼႆႉ သူၵေႃႈႁူႉၵၼ်။ ယဝ်ႉၵေႃႈ တွၼ်ႈတႃႇတေမီးၵူၼ်းယူႇမိူင်းထႆး ႁဵတ်းပၼ်ၵဝ်ၶႃႈၵေႃႈ မၼ်းမီးၽႂ်မီးၸေႇတၼႃႇ ႁဵတ်းပၼ်ၵဝ်ၶႃႈ တွၼ်ႈတႃႇလႆႈၵိၼ်ငိုၼ်း ဢူၺ်း ပေႃးၵိၼ်ဝႃႈၼၼ်။ ယဝ်ႉၵေႃႈ ဢၼ်ၼႆႉဢၼ်ၼိုင်ႈၶႃႈၼေႃႈ၊ ၼႂ်းတိၵ်ႉတွၵ်ႉၵေႃႈ ၶႃႈဢမ်ႇလႆႈၵိၼ်၊ ၼႂ်းၾဵတ်ႉပုၵ်ႉၵေႃႈ ဢမ်ႇလႆႈၵိၼ်ငိုၼ်း၊ ၼႂ်းယူႇထုပ်ႉၵေႃႈ ဢမ်ႇလႆႈၵိၼ်။ ယဝ်ႉၵေႃႈ တွၼ်ႈတႃႇႁႂ်ႈသိုၵ်းတေမႃးလဵင်ႉ ၸဝ်ႈၼႃႈတီႈတပ်ႉသိုၵ်းတေမႃးလဵင်ႉၼႆႉ ယိင်ႈၶႅၼ်းဝႆႉၵႆၵႆ ၶဝ်ၼႆႉ ပေႃးသူၵေႃႈႁူႉၵၼ်ၼႃႇ။ တႃႇလဵင်ႉၵူၼ်းသိုၵ်း တႃႇလဵင်ႉ တႃႇပူၵ်းပွင်ၼႃႈၵၢၼ်တႃႇငၢၼ်းၶဝ် တင်းၼမ်တင်းလၢႆ ၸႂ်ႈႁႃႉ။ ငိုၼ်းၼႆႉ မၼ်းႁႃယၢပ်ႇၼႃႇ မိူဝ်ႈၼႆႉၼႃႇ။ ၵွပ်ႈၼႆ ၶဝ်ႁႃၵိၼ်ႁင်းၵူၺ်း ႁႃၵိၼ်ႁင်းၵူၺ်း။ မၢင်ဝၼ်းၵေႃႈ လႆႈငိုၼ်းဢဝ် 10,000 20,000၊ မၢင်ဝၼ်းၵေႃႈ လႆႈငိုၼ်းဢဝ် 10,000 ပၢႆ၊ မၢင်ဝၼ်းၵေႃႈ လႆႈ 40,000 ၵေႃႈမီး။ မၼ်းငၢႆႈငၢႆႈ ပီႈၼွင်ႉဢိူၺ်း ၼႃႇ။ ယဝ်ႉ ႁဵတ်းသင်ၼၼ်ႉ ႁဵတ်းသင်လႃႇ မၼ်းသမ်ႉႁဵတ်းသင် မၼ်းလႆႈၵိၼ်ၵေႃႈၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၵိူတ်ႇပႃးမႃး ၼိူဝ်ႉလိူတ်ႈႁဝ်း လႄႈ ဝႃႇသၼႃႇႁဝ်းၼၼ်ႉ မၼ်းၵိုတ်းပႃးမႃးၸွမ်း တၢင်းထၢတ်ႈၸႂ်မၼ်း ပႃးမႃးၸွမ်းယဝ်ႉ။ လႆႈၵိၼ်ဢမ်ႇလႆႈၵိၼ်ၵေႃႈ ႁဵတ်းလီၵေႃႈ ၵၢၼ်ၸိူဝ်ႉၸၢတ်ႈ ၵၢၼ်ၸိူဝ်ႉၶိူဝ်းၼႆႉ ၵွပ်ႈသင်ႁဝ်းဝူၼ်ႉ။ ဢေႃႈၶႃႈ ဢၼ်ၼႆႉၶႃႈၼႃႇ ၶႃႈႁဝ်းပၼ်ထွမ်ႇဝႆႉမွၵ်ႈၵႃႈၼႆႉၶႃႈၼႃႇ။ ၵဝ်ၶႃႈ လႆႈပၼ်ထွမ်ႇၵႂႃႇၵႃႈၼႆႉ ယဝ်ႉၵေႃႈ ၵဝ်ၶႃႈတေမႃးသပ်းလႅင်းၼႄၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈၵူၼ်းမိူင်းတႆးပွတ်းလႂ်ၶႃႈၼႃႇ၊ ဢမ်ႇဝႃႈၵူၼ်းမိူင်းတႆးပွတ်းႁွင်ႇ ပွတ်းၸၢၼ်း ပွတ်းၵၢင် ၵူႈတီႈတီႈၶႃႈ၊ ဢမ်ႇဝႃႈမိူင်းထႆး မိူင်းမၢၼ်ႈ မိူင်းၶႄႇ မိူင်းၵလႃး မိူင်းဢိၼ်းတီးယႃး ၶဝ်ၸႃႉၵႂႃႇၸိူဝ်းၼႆႉ ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းတႆးၼၼ်ႉ ပိူၼ်ႈၶႂ်ႈႁႅမ်ပႅတ်ႈဢၢႆႈလွႆၶေႃ။ ၵမ်းၼႆႉ ၼင်ႇႁိုဝ်တေဢွၵ်ႇမႃးလၢတ်ႈ တေဢွၵ်ႇမႃး ႁႂ်ႈပိူၼ်ႈဢီးလူ ႁႂ်ႈပိူၼ်ႈ ၸွႆႈၵမ်ႉထႅမ်မၼ်း တႃႇတေႁႂ်ႈမၼ်းႁဵတ်း လႄႈ လွၵ်ႇၵိၼ်ၵူၼ်းမိူင်းၵႂႃႇထႅင်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ဝႃႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဢမ်ႇလႆႈလဵင်ႉၶဝ်ႈမၼ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈလွင်ႈတႄႉၶႃႈ။ ၼႂ်းဝၼ်းမိူဝ်ႈၼႆႉ ၽူႈယႂ်ႇၵူၼ်းလူင်ၸဝ်ႈၼိုင်ႈ ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး မိူဝ်ႈဢွၼ်တၢင်းတႄႉ ၵႆႉဢွၵ်ႇမႃးလၢတ်ႈၼႃႇၶႃႈ။ ဝၢႆးသေဢၢႆႈလွႆၶေႃ မိူဝ်းပဵၼ်လုၵ်ႈၼွင်ႉတပႄးတၢမ်းၸႂ်မၼ်းလႄႈ ပဵၼ်မိုဝ်းၶႂႃၶွင်မၼ်းၼႆႉ ႁၢႆသႅပ်းၶႃႈ မိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈႁၢႆသႅပ်းၵႂႃႇၼႆႉၼႆ ပဵၼ်ၸဝ်ႈလႂ်ၼႆ ပီႈၼွင်ႉၶဝ်ၵေႃႈ တေႁူႉၵၼ်ယူႇၶႃႈၼႃႇ။ ပေႃးတွင်ႉႁဝ်းၵႆႇၼႆ လူမ်းမၼ်းဢွၵ်ႇတၢင်းလႂ်ၼႆ ဢၼ်ၼၼ်ႉၶႃႈၼႃႇ။ တွင်ႉႁဝ်းၵႆႇမႃး လူမ်းၼၼ်ႉ မၼ်းတေၽိဝ်တၢင်းလႂ်လႄႈ တွင်ႉႁဝ်းတေယုပ်ႈယွမ်းလူင်းၵႂႃႇ ဢၼ်ၼၼ်ႉၵေႃႈ တေလႆႈႁူႉၵၼ်ယူႇၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၼင်ႇႁိုဝ်ဝႃႈ ဢၼ်တီႈမၼ်းဢွၵ်ႇၶၢဝ်ႇမႃးၸိူဝ်းၼႆႉ ပေႃးဝႃႈပဵၼ်ၵူၼ်းဢၼ်ႁူႉၸၵ်းလႄႈ ဢၼ်တေထၢမ်မၼ်းလႆႈ တွပ်ႇၶေႃႈၵႂၢမ်းမၼ်းလႆႈၼႆ မိူၼ်ၸိူင်ႉၵဝ်ၶႃႈၸၢႆးဝၼ်းၼႆႉ ယၢမ်ႈၵႂႃႇၶွမ်းမႅၼ်ႉမၼ်းယဝ်ႉၶႃႈ တူၺ်းယူႇ မၼ်းတေၶၢမ်ႈၵႂႃႇပႅတ်ႈၶႃႈၼႃႇ၊ မၼ်းတေၶၢမ်ႈၵႂႃႇပႅတ်ႈ ဢၼ်ၶႃႈႁဝ်းထၢမ်ၸိူဝ်းၼၼ်ႉၼႆႉ မၼ်းတေဢမ်ႇၽတ်းၶေႃႈပၼ်။ ဢၼ်ၼႆႉပွင်ႇဝႃႈ ထၢင်ႇဝႃႈၵူၼ်းမိူင်းၼၼ်ႉ တေဢီးလူလႄႈ တေၸႂ်ဢွၼ်ႇ၊ ၽႂ်ၸႂ်ဢွၼ်ႇလႄႈ ဢီးလူမၼ်းၼႆ ၵေႃႉၼၼ်ႉမၼ်းတေဢဝ်ယိူဝ်ႈၵွၼ်ႇႁႅင်ႈပၼ်သူၵိၼ်ထႅင်ႈၶႃႈၼႃႇ ဢၢႆႈလွႆၶေႃ။ ၼႂ်းဝၼ်းမိူဝ်ႈၼႆႉ ဢၼ်ႁဵတ်းၵၢၼ်ပၼ်ၼႂ်းတပ်ႉသိုၵ်းၼၼ်ႉ သင်ဝႃႈႁဵတ်းၵၢၼ်ပၼ်လွင်ႈဢၼ်သိုဝ်ႈယူဝ်းလႄႈမၢၼ်ႇမႅၼ်ႈတႄႉ ၶႃႈႁဝ်းၵေႃႈၵမ်ႉထႅမ်ပၼ်ႁႅင်းယူႇၶႃႈ ဢမ်ႇဝႃႈၽႂ်လႂ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလၢတ်ႈလွင်ႈတႄႉ ဢဝ်လွင်ႈတႄႉၼၼ်ႉ မႃးပိုၼ်ၽႄႈၼႄ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ႁႂ်ႈပေႃးႁူႉလွင်ႈတႅင်ႇ တႅတ်ႈတေႃး။ ဢမ်ႇၸႂ်ႈဝႃႈ ၵၢဝ်ႇၼႄၸုမ်းၼိုင်ႈ ဢမ်ႇၸႂ်ႈဝႃႈ ၵၢဝ်ႇၼႄၵေႃႉၼိုင်ႈ ဢမ်ႇၸႂ်ႈဝႃႈ လၢတ်ႈထႅင်ႈမဵဝ်းၼိုင်ႈ ႁဵတ်းၼႆယူႇတိၵ်းတိၵ်းၼၼ်ႉ ဢမ်ႇထုၵ်ႇလီပဵၼ်ၶႃႈၼႃႇ ဢမ်ႇထုၵ်ႇလီပဵၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမၼ်းဢွၵ်ႇမႃးလၢတ်ႈၼႆႉ မိူဝ်ႈဢွၼ်တၢင်းမၼ်းဝႃႈႁိုဝ်ၶႃႈလႃႇ။ ၵမ်းၼႆႉသမ်ႉၵႂႃႇၼႄဝႃႈ ပိူၼ်ႈတၢင်ႇၶၢဝ်ႇၼိူဝ်ယူႇထုပ်ႉ ပိူၼ်ႈလႆႈၵိၼ်ဢေႃႈ၊ ပိူၼ်ႈတၢင်ႇၶၢဝ်ႇၼိူဝ်တိၵ်ႉတွၵ်ႉ ပိူၼ်ႈလႆႈၵိၼ်ဢေႃႈ၊ ပိူၼ်ႈတၢင်ႇၶၢဝ်ႇၼိူဝ်ၾဵတ်ႉပုၵ်ႉ ပိူၼ်ႈလႆႈၵိၼ်ဢေႃႈ။ ပေႃးၽၢၼ်ႇ ပေႃးပိူၼ်ႈလႆႈၵိၼ်ၼႆ ၵူၼ်းႁဵတ်းၵၢၼ်ၼၼ်ႉ မီးယဝ်ႉ မႂ်းၶႂ်ႈႁူႉ မႂ်းတွင်းဝႆႉ။ ၵူၺ်းၵႃႈဝႃႈ လွၵ်းလၢႆးပၢႆးဝူၼ်ႉလႄႈ တၢင်းၸဵၼ်းၸႃးမႂ်းၼၼ်ႉ ၶႂ်ႈသႂ်ႇႁၢႆႉပၢႆႉသီ ၵေႃႉၼိုင်ႈယဝ်ႉၵေႃႉၼိုင်ႈ လၢတ်ႈၵႂႃႇၶေႃႈၵႂၢမ်း ဢၼ်ဢမ်ႇထုၵ်ႇႁူမႅၼ်ႈၸႂ်ၵူၼ်းတင်းၼမ်ၵေႃႈ မဵဝ်းၼိုင်ႈ။ ၸၢတ်ႈၼႆႉ မၼ်းတိုတ်ႉမႃး မၼ်းၸပ်းမႃး ၼႂ်းဢွၵ်းဢေႃမႂ်းလႄႈ ၼႂ်းႁူဝ်မႂ်းယဝ်ႉ ဢဝ်ဢွၵ်ႇပႅတ်ႈဢမ်ႇလႆႈ လိူဝ်သေမၢၵ်ႇတွင်းလႅင်သွင်လုၵ်ႈၼႃႇ။ ဢၼ်ၼႆႉ ၶႃႈတေလၢတ်ႈၼႄ။ ၵမ်းၼႆႉ ပေႃးဝႃႈ ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ယုမ်ႇယမ်ဝႃႈ ဢၢႆႈလွႆၶေႃၼႆႉ ၵမ်းၵႂႃႇဢဝ်ၸိုဝ်ႈၵေႃႉၼၼ်ႉဝႃႈ ယူႇၵႆႈၼႆဢေႃႈ၊ ၵမ်းမႃးထၢင်ႇၽိတ်းထၢင်ႇပိူင်ႈဝႃႈ သိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်း တေႁႅမ်ပႅတ်ႈဢေႃႈၼႆ။ ၵေႃႉဢၼ်သူတေႁဵတ်းၼၼ်ႉၶႃႈၼႃႇ ၵေႃႉဢၼ်သူတေႁဵတ်းလႄႈ သူတေတီႉၺွပ်းၼၼ်ႉၼႆ ပေႃးဝႃႈသူၵႂႃႇတီႉၺွပ်းယဝ်ႉ ပေႃးၼႆၸိုင် တၢင်းၽိတ်းၼၼ်ႉ တေၵႂႃႇပေႃႉသႂ်ႇၼႂ်းတပ်ႉသိုၵ်းသူၵမ်းသိုဝ်ႈၶႃႈ။ ၵွပ်ႈသင်လႃႇၼႆ ၵွပ်ႈပိူဝ်ႈဝႃႈ ဢၢႆႈလွႆၶေႃၼႆႉ လၢတ်ႈဢွၵ်ႇမႃးၵမ်းသိုဝ်ႈယဝ်ႉၼႃႇ။ သူၸဝ်ႈၵႂႃႇႁဵတ်းသင်၊ သူၸဝ်ႈဝႃႈ ၵေႃႉၼၼ်ႉယူႇတီႈၼႆႈ ၵေႃႉၼၼ်ႉယူႇတီႈၼႆႈၼႆ သူတမ်းပႆႇႁူႉတႅတ်ႈတေႃး သူထၢင်ႇၽိတ်းထၢင်ႇပိူင်ႈပိူၼ်ႈ လႄႈထွမ်ႇၵႂၢမ်းဢၢႆႈလွႆၶေႃ ပဵၼ်ၵူၼ်းတီႈၼၼ်ႈတီႈၼႆႈ ႁဵတ်းၸိူင်ႉၼႆယူႇတိၵ်းတိၵ်းၼၼ်ႉ ၶႃႈႁဝ်းဝူၼ်ႉဝႃႈ ဢၼ်ၼႆႉမၼ်းပဵၼ်လွင်ႈယုၵ်ႉယွင်ႈၼႂ်းတပ်ႉသိုၵ်းၶဝ်။ ပေႃးဝႃႈၵဝ်ၶႃႈလၢတ်ႈၵႂႃႇယဝ်ႉ မၼ်းၽိတ်း ပေႃးၼႆၸိုင် ၵေႃႉလႂ်ၶႂ်ႈတၵ်ႉမႃးႁႃလႆႈယူႇၶႃႈ။ ၵူၺ်းၵႃႈ ဢၼ်မႃးလႃႇၶႃႈႁဝ်းယူႇၼႆႉ ဢၢႆႈလွႆၶေႃ ႁဵတ်းတိၵ်ႉတွၵ်ႉပွမ် မႃးလႃႇၶႃႈႁဝ်း၊ ႁဵတ်းၾဵတ်ႉပုၵ်ႉပွမ် မႃးလႃႇၶႃႈႁဝ်း၊ ႁဵတ်းၽဵတ်ႉ ဢၼ်ၼၼ်ႉၼႃႇ ႁဵတ်းဢီႈသင် ဢၼ်တီႈ ၽဵတ်ႉၾဵတ်ႉပုၵ်ႉၼၼ်ႉၵေႃႈ မႃးလႃႇၶႃႈႁဝ်း၊ ႁဵတ်းၾဵတ်ႉပုၵ်ႉၼႆႉ ၾဵတ်ႉပုၵ်ႉမၼ်းပွမ်ၼႆႉ မီးလၢႆဢၼ်ၼႃႇၶႃႈ။ ၵူၺ်းၵႃႈ ၵွပ်ႈသင်လႃႇ ဢၼ်ပိူၼ်ႈၸင်းၶူဝ်းၶဵဝ်ၼၼ်ႉ ၵွပ်ႈပိူဝ်ႈဝႃႈ ပိူၼ်ႈၸင်းဢၢႆႈလွႆၶေႃ ဢၼ်ႁဵတ်းၽဵတ်ႉပွမ်ၼႆႉ ဢဝ်ပုင်ႇၽၢင်ႁၢင်ႈသိုၵ်းၶူဝ်းၶဵဝ်သႂ်ႇႁိုဝ် ဢမ်ႇၼၼ် ဢမ်ႇသႂ်ႇပုင်ႇၽၢင်ႁၢင်ႈသိုၵ်းႁိုဝ်ၼႆ ဢၼ်ၼႆႉလႄႈ ႁဵတ်းႁႂ်ႈပိူၼ်ႈၸင်းၼႂ်းၸုမ်းၶူဝ်းၶဵဝ် ၸွင်ႇႁူႉတီႈပွင်ႇမၼ်းၶႃႈ။ ပေႃးပဵၼ်ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼၼ်ႉ လီလႆႈထတ်းတူၺ်း လွင်ႈတၢင်းႁဵတ်းတၢင်းသၢင်ႈမၼ်းၶႃႈဢေႃႈ။ ဢမ်ႇၸႂ်ႈဝႃႈ ၵူၼ်းမိူင်းဢွၵ်ႇမႃးလၢတ်ႈ၊ ဢမ်ႇၸႂ်ႈဝႃႈ ၵူၼ်းမိူင်းၼႆႉ ဢွၵ်ႇမႃးသႄႉၼႄး၊ ဢမ်ႇၸႂ်ႈဝႃႈ ၵူၼ်းမိူင်းလၢတ်ႈလွင်ႈတႄႉ၊ ဢမ်ႇၸႂ်ႈၼႆ ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ႁဵတ်းၽဵတ်ႉပွမ် ၼႃႈပုင်ႇၽၢင်ၼၢင်း ၵူၼ်းဢမ်ႇသႂ်ႇ၊ ယဝ်ႉၵေႃႈ ၽဵတ်ႉဢၼ်ၼႆႉ ဢမ်ႇပၼ်သႂ်ႇၸွမ်းမၢႆၽူင်းထႅင်ႈ လႄႈ တေမီးမၢႆလပ်ႉႁင်းၵူၺ်း။ ဢၼ်ၼႆႉ ႁဵတ်းၽဵတ်ႉပွမ် ၵႂႃႇႁႃလႃႇပိူၼ်ႈ ၵႂႃႇဝၢင်းပိူၼ်ႈ ၵႂႃႇၸီႉၼႄးပိူၼ်ႈ၊ ၵမ်းမႃးပဵၼ်သိုၵ်းၶူဝ်းၶဵဝ် ဢၢႆႈလုၵ်ႈၼွင်ႉ ဢၢႆႈမႃလၢႆး တပႄး ဢၢႆႈမႃလၢႆး ၸိူဝ်းၼႆႉ ပေႃးၶႂ်ႈလႆႈလွင်ႈၽွမ်ႉႁူမ်ႈ ယႃႇပေလၢတ်ႈၶႃႈ ၵႂၢမ်းၶေႃႈၼႆႉ။ ပေႃးဝႃႈ တပ်ႉသိုၵ်းတေႃႇတပ်ႉသိုၵ်း ဢၼ်ၼႆႉ မၼ်းတိုၼ်းတေဢမ်ႇႁၼ်လီၵၼ်ထႅင်ႈ ဢၢႆႈပွၵ်ႈဢႃႈ။ ၵူၼ်းမိူင်းဢၼ်မိူၼ်ၸိူင်ႉၼင်ႇ ၵူၼ်းမိူင်းယူႇၵႄႈၵၢင်ၼၼ်ႉ မိူၼ်ၸိူင်ႉၼင်ႇၵေႃႉ ၼွင်ႉၸၢႆးဢၼ်ယူႇဝႆႉတီႈတၢင်းမိူင်းၵိုင်ၼၼ်ႉ ပၼ်တၢင်းႁၼ်ထိုင်ၶဝ်မႃး။ ပေႃးၵႂၢမ်းၸိူင်ႉၼႆဢွၵ်ႇမႃးတီႈသူပ်းၵူၼ်းဢၼ်မီးပၢႆးပိင်ႇၺႃႇ ဢွၵ်ႇမႃးတီႈသူပ်းၵူၼ်းဢၼ်မီးတၢင်းႁူႉ ပေႃးၼႆၸိုင် ဢမ်ႇဝႃႈၵူၼ်းမိူင်း ဢမ်ႇဝႃႈတပ်ႉသိုၵ်း မၼ်းတိုၼ်းတေၶဝ်ႈႁႃဢွၵ်ႇၵၼ်လႆႈ။ ဢၼ်ၼႆႉ လီယုၵ်ႉယွင်ႈၼမ်ႉၸႂ်မၼ်းတႄႉတႄႉ။ သင်ဝႃႈမၼ်းပဵၼ်ၽူႈဢွၼ်ႁူဝ် ဢၼ်ယိပ်းသိုၵ်းယူႇၼႂ်းၸႄႈဝဵင်းမိူင်းၵိုင် ပေႃးၼႆၸိုင် ၵူၼ်းမိူင်းၼၼ်ႉ တိုၼ်းတေဢမ်ႇလႆႈတုၵ်ႉၶ၊ ၵူၼ်းမိူင်းတိုၼ်းတေဢမ်ႇလႆႈယၢပ်ႇၽိုတ်ႇၼႆ။ ဢၼ်ၼႆႉ လီယုၵ်ႉယွင်ႈၶဝ်ၼႃႇ။ ၵမ်းၼႆႉသမ်ႉ ပေႃးဝႃႈ ပေႃးပိူၼ်ႈလၢတ်ႈၵေႃႈ သမ်ႉဝႃႈပိူၼ်ႈသႄႉဝႃႈ၊ ပိူၼ်ႈလၢတ်ႈလွင်ႈတႄႉၵေႃႈ ဝႃႈပိူၼ်ႈသႂ်ႇႁၢႆႉဝႃႈ။ လွင်ႈတၢင်းၸိူဝ်းၼႆႉ ယွမ်းႁပ်ႉၽွင်ႈၵေႃႈလႆႈၶႃႈၼႃႇ၊ ယွမ်းႁပ်ႉၽွင်ႈၵေႃႈလႆႈၶႃႈ။ မႃးပႆၵူၼ်းလွၵ်ႇၵိၼ်ငိုၼ်းၼႃႇၶႃႈ။ ၼႃႇ မၼ်းပဵၼ်ၸိူင်ႉႁိုဝ်ၼႆ ၵဝ်ၶႃႈတေလၢတ်ႈၼႄ လွင်ႈတၢင်းဢၼ်ပဵၼ်တႄႉမီးတႄႉ။ ၵွပ်ႈပိူဝ်ႈသင်လႄႈ ဢၼ်တီႈဢွၵ်ႇမႃးလႃႇ မႃးၵဝ်းယူႇၸိူဝ်းၼႆႉ မၼ်းဢမ်ႇၸႂ်ႈ မၼ်းဢမ်ႇၸႂ်ႈၵူၼ်းၼႂ်းတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး တင်းမူတ်းတင်းသဵင်ႈၶႃႈ။ ၵူၺ်းၵႃႈ မၼ်းပဵၼ်ၸႃႉဢၼ်ဢၢႆႈလွႆၶေႃလႄႈ ဢၢႆႈလူင်ဝၢၼ်ႈၼွင်သီႇပေႃႉၼၼ်ႉ ႁဵတ်းၽဵတ်ႉပွမ်။ ဢၢႆႈလူင်ဝၢၼ်ႈၼွင်သီႇပေႃႉၼႆႉ တေဢဝ်ပုင်ႇၽၢင်ႁၢင်ႈၽဵတ်ႉ ဢၼ်ဢဝ်ၼၢင်းႁၢၼ် SSPP သႂ်ႇဝႆႉၼႃႈၽဵတ်ႉမၼ်းသေ မႃးၵၢဝ်ႇၼႄၸုမ်း RCSS ၸိူင်ႉၼၼ်ၸိူင်ႉၼႆၼႆႉ ဢၼ်တီႈပီႈၼွင်ႉလွႆတီႈမိူင်းၵိုင်ၼၼ်ႉ ထုၵ်ႇၺႃးတူတ်ႇ ထုၵ်ႇၺႃးသွၵ်ႈတဝ်ႁႃ ယႃႈမႃႉၼႂ်းထူင်ၼႂ်းထွင်ႈၼၼ်ႉ မိူဝ်ႈလဵဝ်ၼႆႉ ပီႈၼွင်ႉလွႆပိူၼ်ႈၵေႃႈ ဢမ်ႇပဵင်းပေႃးၸႂ်။ ၵွပ်ႈပိူဝ်ႈၼႆလႄႈ ဢၼ်တီႈဢမ်ႇပဵင်းပေႃးၸႂ်ၼႆႉ တွင်းၸႂ်တပ်ႉသိုၵ်းၼႄႇၼႆႉ တေလႆႈႁပ်ႉဝူတ်ႈႁပ်ႉတၢမ်ႇမၼ်း ဢမ်ႇၸႂ်ႈၶႃႈ။ ၵူၼ်းမိူင်းဢၼ်ပဵၼ်ပီႈၼွင်ႉၽၵ်းၵႃႇၵူၼ်းမိူင်းႁဝ်းၶႃႈၼၼ်ႉဢေႃႈ။ ဢၼ်ယူႇၼႂ်းၼႃႈတီႈသိုၵ်း TNLA ၶဝ်ၵုမ်းၵမ်ၼၼ်ႉဢေႃႈ တေလႆႈတူၵ်းတၢင်းတုၵ်ႉၶယၢပ်ႇၽိုတ်ႇ။ လွင်ႈၼႆႉ ၵူၼ်းလူင်ၼႂ်းမုၵ်ႉၸုမ်း SSPP တေလူဝ်ႇလႆႈထတ်းသၢင် ၵႂၢင်ႈၵႂၢင်ႈၵႆၵႆၶႃႈဢေႃႈ။ ဢမ်ႇၸႂ်ႈလူဝ်ႇလႆႈၵၢဝ်ႇၼႄၵၼ် ဢမ်ႇလူဝ်ႇလႆႈသႄႉၼႄၵၼ်ၶႃႈၼႃႈ။ ဢမ်ႇလူဝ်ႇလႆႈၵၢဝ်ႇၼႄ ဢမ်ႇလူဝ်ႇလႆႈသႄႉၼႄၵၼ်ၶႃႈ။ လူဝ်ႇလႆႈႁႃတၢင်းၵႄႈၶႆ လူဝ်ႇလႆႈႁႃတၢင်းၵႄႈလိတ်ႈၶႃႈ။ ၵူၺ်းၵႃႈ လွင်ႈဢၼ်ၶလိပ်ႉဝီႇတီႇဢူဝ်ႇဢၼ်ၼႆႉ မၼ်းၶၢဝ်းတၢင်းၼႆႉ ပီပၢႆဢီးယဝ်ႉၶႃႈၼႃႈ။ တႄႇမိူဝ်ႈ SSPP တေၸႃႉထူဝ်းသိုၵ်းၶဝ်ႈမႃးၼႂ်းၸႄႈဝဵင်းမိူင်းၵိုင်ၶႃႈ။ ဢၼ်ၼႆႉၶႃႈၼႃႈ ဢၼ်ၼႆႉ ဢမ်ႇၸႂ်ႈပီႈၼွင်ႉတႆးၵေႃႉပွႆႇၶႃႈ။ ၶလိပ်ႉဢၼ်ၼႆႉ ပဵၼ်ပီႈၼွင်ႉလွႆ ဢၼ်ပဵၼ်ပီႈၼွင်ႉလွႆသိၼ်လႅင်ၶႃႈၼႆႉ ၼႂ်းဝၢၼ်ႈဢၼ်ၼႆႉၶႃႈၼႃႈ ဢၼ်တီႈသႂ်ႇသိူဝ်ႈၶူဝ်း ဢၼ်တီႈၵူၼ်းသိုၵ်းၶူဝ်းၶဵဝ်ၼၼ်ႉ ပဵၼ်ပီႈၼွင်ႉလွႆၵေႃႉပွႆႇၶဝ်ၼႃႈ။ ၶဝ်ပွႆႇလူင်းႁိုဝ်ၶႃႈ ၵူၺ်းၵႃႈ ပီႈၼွင်ႉတႆးႁဝ်းၶႃႈ တိုၵ်ႉဢဝ်မႃးလႆႈႁေ ၵေႃႈမႃးတၢင်ႇလူင်း ၽိူၺ်ၽႄႈၵႂႃႇ ႁဵတ်းၸိူင်ႉၼႆ။ ၵမ်းၼႆႉ ၵေႃႉၼိုင်ႈႁၼ်ၼိုင်ႈမဵဝ်း ၵေႃႉၼိုင်ႈႁၼ်ၼိုင်ႈမဵဝ်း မိူၼ်ၸိူင်ႉၼင်ႇ လင်ႁဝ်းၼႆႉ မၼ်းမီးႁဝ်ႈယူႇၼႆၼႆႉ ၽူႈဝႃႈ လင်ႁဝ်းၼႆႉ မၼ်းမီးႁဝ်ႈယူႇ ႁဝ်းသမ်ႉၶႂ်ႈထွတ်ႇသိူဝ်ႈႁဝ်းၼႄပိူၼ်ႈတိၵ်းတိၵ်းၼႆႉ မၼ်းၸင်ႇလႆႈပဵၼ်မႃးၸိူင်ႉၼႆ ၸွင်ႇႁူႉၶႃႈၼႆႉ မၼ်းပဵၼ်မႃးၸိူင်ႉၼႆ။ ၵွပ်ႈပိူဝ်ႈဝႃႈ ဢၼ်ပဵၼ်မႃးၸိူင်ႉၼႆၼႆႉ ၵမ်းၼႆႉ ႁဝ်းၶႃႈၶိုၼ်းမႃးထတ်းဝႆႉလႄႈ ဢၼ်ၼႆႉပဵၼ်တီႈၼႃႈတီႈလႂ် ၸဝ်ႈၸႄႈဝဵင်းၵေႃႉလႂ် ဢဝ်ပုၼ်ႈၽွၼ်းၼႆ ဢၼ်ၼႆႉၶႃႈ လီလႆႈထတ်း။ ဢမ်ႇၸႂ်ႈဝႃႈ ၵႂႃႇသႂ်ႇႁၢႆႉ ၵမ်းၼႆႉ မိူၼ်ၸိူင်ႉၼင်ႇ ၾဵတ်ႉပုၵ်ႉပွမ် ဢၢႆႈလူင် ဝၢၼ်ႈၼွင်သီႇပေႃႉ ဢၼ်ဢဝ်ပုင်ႇၽၢင်ႁၢင်ႈ ၼၢင်းႁၢၼ်ၶူဝ်းၶဵဝ် မႃးသႂ်ႇဝႆႉၼႃႈၽဵတ်ႉသေ သမ်ႉၶိုၼ်းၵႂႃႇလၢတ်ႈဝႃႈ ၸၢၵ်ႈလၢတ်ႈၼႆႉ ပဵၼ်ၸၢၵ်ႈလၢတ်ႈ သိုၵ်း RCSS ယဝ်ႉၵေႃႈ သိုဝ်ႈ ၵူၼ်းသိုၵ်းဢၼ်ၼႆႉ ဢမ်ႇၸႂ်ႈၵူၼ်းသိုၵ်းၶူဝ်းၶဵဝ်၊ ၵွင်ႈၵၢင်ႇဢၼ်ၼႆႉ ဢမ်ႇၸႂ်ႈၵွင်ႈၵၢင်ႇ SSPP။ ဢၼ်ၼႆႉ ၶိုၼ်းၵႂႃႇထတ်းတူၺ်းၶႃႈၼႃႈ၊ ဢၼ်ၼႆႉ ၶိုၼ်းၵႂႃႇထတ်းတူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈတေမႃးသၢင်ႈႁႂ်ႈ SSPP ၸင်းၵူၼ်းမိူင်း တေမႃးသၢင်ႈလွင်ႈတၢင်းတႅၵ်ႇယႅၵ်ႈပၼ်ၵူၼ်းမိူင်း ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈၵေႃႈ ဢမ်ႇၶႂ်ႈသႂ်ႇႁၢႆႉပၢႆႉသီၵဝ်၊ ၵူၺ်းၵႃႈ မၼ်းပဵၼ်လွင်ႈတႄႉၶႃႈ၊ မၼ်းပဵၼ်လွင်ႈတႄႉ။ ၵွပ်ႈပိူဝ်ႈဝႃႈ ၵၢၼ်ဢၼ်ပဵၼ်လွင်ႈတႄႉလႄႈ ႁဝ်းလၢတ်ႈၼႄလွင်ႈသိုဝ်ႈသႂ်မၼ်ႈမႅၼ်ႈၼၼ်ႉၼႆႉ ၵူၼ်းၵမ်ႈၽွင်ႈ ဢၼ်ယူႇဝႆႉၼႂ်းမုၵ်ႉၸုမ်း ဢမ်ႇၼၼ် ၼႂ်းဢၼ်ၸင်းသိုၵ်းၶူဝ်းၶဵဝ်ၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ပိူၼ်ႈၵေႃႈတႅမ်ႈတၢင်ႇတႄႉတႄႉ။ ဢၼ်ၼႆႉ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း လူဝ်ႇလႆႈ ၶိုၼ်းၶူၼ်ႉ ၶိုၼ်းသွၵ်ႈႁႃ လွင်ႈဢၼ်ပဵၼ်တႄႉမီးတႄႉၼၼ်ႉၶဝ် ၼႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇၸႂ်ႈဝႃႈ ပေႃးပိူၼ်ႈဢွၵ်ႇမႃးလၢတ်ႈသမ်ႉဝႃႈ ပိူၼ်ႈသႄႉသူဢိူဝ်ႈ ပိူၼ်ႈၼႄးသူဢိူဝ်ႈ ဝႃႈၼႆယူႇတိၵ်းတိၵ်းၼၼ်ႉ ၶႃႈႁဝ်းဝူၼ်ႉဝႃႈ မၼ်းပႆႇထုၵ်ႇလီမီးၶႃႈ လွင်ႈတၢင်းၸိူဝ်းၼႆႉၶႃႈၼႃႈ ပႆႇထုၵ်ႇလီမီး။ ၵွပ်ႈပိူဝ်ႈဢၼ်ပႆႇထုၵ်ႇလီမီးၼၼ်ႉ ၵွပ်ႈသင်လႃႇ၊ ၵွပ်ႈပိူဝ်ႈဝႃႈ ၵၢၼ်တႆးမႂ်းဢမ်ႇႁဵတ်း ၵၢၼ်တႆးမႂ်းဢမ်ႇၸွႆႈ သမ်ႉၶႂ်ႈၼႄဝႆႉဝႃႈ သမ်ႉၶႂ်ႈၼႄဝႆႉဝႃႈ ပဵၼ်သင်လႃႇ။ သမ်ႉၶႂ်ႈၼႄဝႆႉတိၵ်းတိၵ်းၶႃႈ။ ၵမ်းၼႆႉ ဝၢႆးသေပၢင်ပွႆးဝၼ်းၵိူတ်ႇတပ်ႉသိုၵ်း ၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး SSPP ၼၼ်ႉ သမ်ႉမီးပေႃႇမႃးထႅင်ႈ ဢၼ်ၸိုဝ်ႈၽဵတ်ႉဝႃႈ သၼ်လွႆမွၵ်ႇၵွၼ်တႆး တပ်ႉသိုၵ်းၸိုင်ႈတႆး SSA ဢၼ်မီးၵတိသဵတ်ႈၸႃႇ ဢမ်ႇၵွင်ႈလင်တေႃႇၵူၼ်းမိူင်း ဢၼ်ပူၵ်းပွင်ဝၢၼ်ႈမိူင်းၸိုင်ႈတႆးမိူဝ်ႈလဵဝ် ယုမ်ႇယမ်လႆႈ တပ်ႉသိုၵ်းၸိုင်ႈတႆး SSPP ႁူဝ်ပၢၵ်ႇတဵမ် ပေႃႈမႄႈၵူၼ်းမိူင်း သင်ႇၶႃႇၸဝ်ႈလႄႈ ၵူၼ်းသိုၵ်း ႁႂ်ႈႁူမ်ႈမိုဝ်းၶွတ်ႇလိူတ်ႈ ၽွမ်ႉႁူမ်ႈၵၼ် ၶပ်းၶိုင်ပွင်သၢင်ႈၵႂႃႇ ႁႂ်ႈၸဵဝ်းထိုင်ယိူင်းမၢႆႁဝ်းသေၵမ်းၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းပွင်ႇဝႃႈၸိူင်ႉႁိုဝ်တႄႉ ၶႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉတႄႉ မိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ လႃႈသဵဝ်ႈ သႅၼ်ဝီၼႆႉတႄႉ ဢွင်ႇယဝ်ႉၶႃႈ ၶၵ်ႉၼိုင်ႈ။ ၵူၺ်းၵႃႈ ၵိုတ်းယူႇတီႈ သီႇပေႃႉ ၵျွၵ်ႉမႄး မိူင်းယႆ ၼွင်ၶဵဝ်ၼႆႉ ပႆႇဢွင်ႇၶႃႈ။ ၵူၺ်းၵႃႈ တေဢွင်ႇယၢပ်ႇၶႃႈၼႃႈ သွင်ၸုမ်းၼႆႉ။ ဢီႈသင်လႄႈ ၶႃႈႁဝ်းသမ်ႉဝႃႈၼၼ်လႃႇၼႆ ႁဵတ်းသင်လႄႈ ၶႃႈႁဝ်းသမ်ႉဝႃႈၼၼ်လႃႇၼႆၼေႃႈ။ ၶႃႈၵေႃႈႁၼ်ထိုင်ဝႃႈ ဢၼ်တီႈၶဝ်လၢတ်ႈ ဢၼ်တီႈၶဝ်ႁဵတ်း ဢၼ်တီႈၶဝ်ၵဝ်း ဢၼ်တီႈၶဝ်လၢတ်ႈဝႃႈ ႁဝ်းပဵၼ်ၵူၼ်းၸိူဝ်ႉၶိူဝ်းယႂ်ႇ ဢၼ်ဝႃႈၼၼ်ႉ ၸႂ်ႈၶႃႈ ႁဝ်းပဵၼ်ၵူၼ်းၸိူဝ်ႉၶိူဝ်းယႂ်ႇ။ ၵူၺ်းၵႃႈ ၽႅၼ်ႇလိၼ်ႁဝ်းၶႃႈ ဢၼ်မီးယူႇၼႂ်းဝၼ်းမိူဝ်ႈၼႆႉ ႁဝ်းထႅၵ်ႇယႃႉၶၢႆပၼ်ပိူၼ်ႈယဝ်ႉ တေႁဵတ်းႁိုဝ်ၵႂႃႇဢဝ်ၶိုၼ်းၼႆ ၸွႆႈၵၼ်ဝူၼ်ႉဢၼ်ၼႆႉၽွင်ႈၶႃႈ။ ၸွႆႈၵၼ်ဝူၼ်ႉၽွင်ႈၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ပိူၼ်ႈဢဝ်ၵႂႃႇယဝ်ႉ ဢမ်ႇၸႂ်ႈၶႃႈႁႃႉ။ ပိူၼ်ႈဢဝ်ၵႂႃႇယဝ်ႉ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ မိူင်းတႆးပွတ်းႁွင်ႇၼႆႉ ပိူၼ်ႈဢုပ်ႉပိူင်ႇၵႂႃႇယဝ်ႉ။ မိူၼ်ၸိူင်ႉၼင်ႇ ၸႄႈဝဵင်းသႅၼ်ဝီၼႆႉ တႅၵ်ႇလႅင်းလီၼႃႇယဝ်ႉၶႃႈၼႃႇ၊ တႅၵ်ႇလႅင်းလီၼႃႇယဝ်ႉ။ တေဢမ်ႇပၼ်ၸႂ်ႉလိၵ်ႈတႆး တေႁႂ်ႈၸႂ်ႉလိၵ်ႈၶႄႇတင်းပိုၵ်းၵၼ်။ သိုၵ်းဢႃႇၼႃႇ သိုၵ်းၵူဝ်းၵၢင်ႉ တွင်ႈယႂ်ႇၵႂႃႇ ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆႉ တွပ်ႇပၼ်ၵူၼ်းမိူင်းၽွင်ႈၶႃႈ။ ဢၼ်ၼႆႉ လွင်ႈတႄႉႁိုဝ် လွင်ႈသုၵ်ႉသၵ်ႉ သမ်ႉဝႃႈ ယႃႇပေမႃးၼႄးတပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆးႁဝ်း တိၵ်းတိၵ်းလူး။ မၼ်းတေၵဵဝ်ႇၵပ်းသင်တင်းႁဝ်းလႃႇ ၸိူဝ်းၼႆႉ။ ၵွပ်ႈပိူဝ်ႈ ဢၼ်ၸဝ်ႈသိုၵ်းလူင်ၸၢႆးသူးႁဝ်းၶႃႈ ယၢမ်ႈလၢတ်ႈဝႃႈ ၼႃႈတီႈပွတ်းႁွင်ႇၼႆႉ ႁဝ်းၶႃႈ လူဝ်ႇလႆႈဢဝ်ပုၼ်ႈၽွၼ်းမၼ်းၵႂႃႇၵေႃႈ ႁဝ်းတေၶတ်းၸႂ်ဢဝ်ပုၼ်ႈၽွၼ်း။ RCSS မီးပုၼ်ႈၽွၼ်း တႃႇတေႁဵတ်းလႄႈ ၵုမ်းၵမ်ၼႃႈတီႈပွတ်းၸၢၼ်းၵေႃႈ ယူႇတီႈ RCSS။ ၼႂ်းဝၼ်းမိူဝ်ႈၼႆႉ သမ်ႉပူၼ်ႉပႅၼ်လူင်းမႃး မိူင်းတႆးပွတ်းၸၢၼ်းသေ သမ်ႉၵၢဝ်ႇၼႄဝႃႈ ၵူၼ်းမိူင်းထႆး ၵူၼ်းဢွၵ်ႇၶၢဝ်ႇ ၵူႈၵေႃႉၵေႃႉ ပဵၼ်ၸႂ်သိုၵ်းၶူဝ်းလၢႆးသေ ၸွမ်းၸွပ်ႇသွၵ်ႈႁႃ ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းၵူၼ်းဢွၵ်ႇၶၢဝ်ႇ လႄႈ ထၢင်ႇထိူမ် ဢမ်ႇႁူႉဢမ်ႇတႄႉ တႄႉဢမ်ႇႁူႉၼၼ်ႉႁေ ၵျၢမ်ႇၵႂႃႇႁႃၵဝ်းၵူၼ်းဝၢၼ်ႈၵူၼ်းမိူင်း တီႈၼိုင်ႈယဝ်ႉတီႈၼိုင်ႈ ဢၼ်ၼၼ်ႉ လီလႆႈၵိုတ်းလိုဝ်ႈၶဝ်ၼႃႇ၊ လီလႆႈၵိုတ်းလိုဝ်ႈယဝ်ႉၶႃႈ။ လွင်ႈဢၼ်တီႈႁဵတ်းၸွမ်းပိူင်ပဵၼ် ဢၼ်ပဵၼ်တႄႉမီးတႄႉ ပေႃးၼႆ ႁဝ်းၶႃႈၵူၼ်းမိူင်းၼၼ်ႉ တိုၼ်းၵမ်ႉထႅမ်ပၼ်ႁႅင်း။ ၵူၺ်းၵႃႈ ဢၼ်ပၼ်ႁႅင်းၼၼ်ႉ ဢမ်ႇၸႂ်ႈလွင်ႈႁဵတ်းၽိတ်းၶႃႈ၊ ဢမ်ႇၸႂ်ႈလွင်ႈၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆ ႁႅမ်တၢႆၵူၼ်းမိူင်းႁဝ်းၶႃႈၼႃႇ။ ဢၼ်ၼႆႉ လၢတ်ႈၼႄလွင်ႈတၢင်း ဢၼ်ပဵၼ်တႄႉမီးတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းဢိုပ်းၶဝ်ႈႁေ ဢွၵ်ႇမႃးလၢတ်ႈႁႃႉ၊ ၶႃႈႁဝ်းလႆႈၵိၼ်ငိုၼ်းလိူၼ်ႁေ ဢွၵ်ႇမႃးလၢတ်ႈႁႃႉၼႆ ဢမ်ႇလႆႈၵိၼ်ၶႃႈ။ ၵူၺ်းၵႃႈ ပေႃးဝႃႈ မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼႆႉ ဢမ်ႇလႆႈၵိၼ်ၶဝ်ႈၵူၼ်းမိူင်း ဢမ်ႇလႆႈၵိၼ်ၶဝ်ႈတပ်ႉသိုၵ်းၼႆၼၼ်ႉ မၼ်းတေပဵၼ်ၵႂႃႇလႆႈယူႇၶႃႈႁႃႉ။ မၼ်းၵတ်ႉၶႅၼ်ႇမွၵ်ႈၼၼ်ႉႁႃႉ၊ မၼ်းၸိုဝ်ႈသႂ်တႄႉတႄႉႁႃႉ။ ဢၼ်ၼႆႉၶႃႈ လီလႆႈဝူၼ်ႉ လီလႆႈၸဵၼ်းၸႃး လီလႆႈတူၺ်းႁၼ်။ ဢမ်ႇၸႂ်ႈဝႃႈ ၵူၼ်းဢၼ်ႁဵတ်းၵၢၼ်ပၼ်တႃႇၵၢၼ်ၸိူဝ်ႉၸၢတ်ႈၼႆႉ ပဵၼ်ၽူႈၶဵၼ်သူယူႇတင်းပိုၵ်းၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈ မၼ်းတေဢမ်ႇပဵၼ်လႆႈၶႃႈယဝ်ႉ။ သင်ဝႃႈၵၢၼ်တႆးပဵၼ်ၸိူင်ႉၼၼ် ၵၢၼ်တႆးမီးၸိူင်ႉၼႆ ႁဵတ်းၸွမ်းၼင်ႇပိူင်ပဵၼ်မၼ်းယဝ်ႉ ပေႃးၼႆ ႁဵတ်းႁိုဝ်ၵေႃႈ တိုၼ်းတေယူႇဢမ်ႇလႆႈ၊ ႁဵတ်းႁိုဝ်ၵေႃႈ တိုၼ်းတေလႆႈတုၵ်ႉၶ။ ၵွပ်ႈပိူဝ်ႈဝႃႈ ၽဝၸၢတ်ႈပၢၼ်တႆး မၼ်းယူႇၼႂ်းမုၵ်ႉၽႆးလႄႈ ဢၼ်ပဵၼ်ၸုမ်းသိုၵ်း သမ်ႉဢမ်ႇႁႄႉၵင်ႈပၼ်ၵူၼ်းမိူင်းတႆးလႆႈ၊ သမ်ႉမႃးၼႄးၵူၼ်းမိူင်းဝႃႈ ဢမ်ႇဢွၼ်ၵၼ်သၢၼ်ၶတ်းတႃႇၼႆၼၼ်ႉ ၵွပ်ႈသင်လႄႈ ၵူၼ်းမိူင်းလႆႈတုၵ်ႉၶ၊ ၵွပ်ႈသင်လႄႈ ၵူၼ်းမိူင်းလႆႈၵိၼ်းၸႂ်။ ၼႂ်းဝၼ်းမိူဝ်ႈၼႆႉ ဢမ်ႇလူဝ်ႇလႆႈသႄႉၼႄးၵၼ်ယဝ်ႉ။ လွင်ႈမူၼ်ႉမႄးၼၼ်ႉ ဢမ်ႇပႆႇမီးၶႃႈ။ တိုၵ်ႉပေႃႇပွၵ်ႈပဵၼ်မႃး ၼႂ်းဝၼ်းထီႉ 24 ပဵၼ်ဝၼ်းၵိူတ်ႇ တပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး SSPP။ ဝၢႆးမႃးၵမ်းလိုၼ်းမႃး ဝၼ်းထီႉ 25 26 ၵူၺ်း သမ်ႉပေႃးမီးလွင်ႈသႄႉၼႄး တႅမ်ႈတၢင်ႇၶၢဝ်ႇ သႂ်ႇႁၢႆႉပၢႆႉသီ ၵူၼ်းဢၼ်ယူႇၼွၵ်ႈမိူင်း လႄႈ ၸုမ်း RCSS ၼၼ်ႉ ၶႃႈႁဝ်းဝူၼ်ႉဝႃႈ ပႆႇၵိုင်ႇလီ ပဵၼ်ၵူၼ်းလူင်ၽူႈဢွၼ်ႁူဝ် ဢၼ်ယူႇၼႂ်းမုၵ်ႉၸုမ်းႁေ ပၵၢတ်ႇ ၼိူဝ်ၶူင်ႇယုင်ႇၸၢတ်ႈၼၼ်ႉၼႆ လီဢၢႆၵႂၢမ်းလၢတ်ႈတူဝ်ၸဝ်ႈၵဝ်ႇၽွင်ႈၶႃႈ ၵူၼ်းလူင်ႁဝ်းၶဝ်။ ဢၼ်ၼႆႉၵေႃႈ MNDAA ပိုၼ်ၽၢဝ်ႇဝႃႈ ပေႃးဢမ်ႇၸႂ်ႈၵူၼ်းပိုၼ်ႉတီႈ ၸိုင်ႈတႆး တေလႆႈႁဵတ်းဝႆႉၵပ်းတူဝ် ၶႂၢင်ႉယူႇၼႂ်းၼႃႈတီႈ ယူႇၼႂ်းၼႃႈလိၼ်ၵူဝ်းၵၢင်ႉၵူႈၵေႃႉၼႆယဝ်ႉ။ ၵူၼ်းဢၼ်မီးယူႇဝႆႉၼႂ်းၼႃႈလိၼ်ၵူဝ်းၵၢင်ႉၵုမ်းၵမ်ၼၼ်ႉ ၵူၼ်းၶိူဝ်းလႂ်သေဢမ်ႇဝႃႈ ၵူၼ်းၶိူဝ်းလႂ်သေဢမ်ႇဝႃႈ ပေႃးဢမ်ႇၸႂ်ႈၵူၼ်းပိုၼ်ႉတီႈ ၸႃႇတိၵိူတ်ႇတီႈၼႃႈလိၼ်ၶဝ်ဢုပ်ႉပိူင်ႇဝႆႉၼၼ်ႉၸိုင် တိုၼ်းတေလႆႈႁဵတ်းဝႆႉၶႂၢင်ႉသေယူႇၵူႈၵေႃႉၼႆယဝ်ႉ။ ပဵၼ်ႁိုဝ်လႃႇၵမ်းၼႆႉ မိူဝ်ႈပိူၼ်ႈဢမ်ႇမီးႁႅင်းသေ မႃးတၢႆမႃးႁႃ SSPP ၼၼ်ႉ မႃးတၢႆမႃးႁႃ SSPP ၼၼ်ႉ SSPP ၵူၺ်း ဢမ်ႇၸႂ်ႈၼႄႇ ဢၼ်ၸွႆႈသိုပ်ႇသၢႆၸႂ်သိုၵ်းၵူဝ်းၵၢင်ႉ MNDAA။ ၵမ်းၼႆႉ လူးပဵၼ်ၸိူင်ႉႁိုဝ်လႃႇ ၼႂ်းၼႃႈတီႈ SSPP သူ ဢၼ်ယၢမ်ႈတူင်ႉၼိုင်မႃး ၸဵမ်မိူဝ်ႈပၢၼ်လႂ်။ မိူၼ်ၼင်ႇ မိူင်းသႅၼ်ဝီၼႆႉ လိၵ်ႈတႆးၵူၺ်းၵေႃႈ ၶဝ်ႁၢမ်ႈၸႂ်ႉယဝ်ႉ။ ၵူၼ်းၸႂ်ၵႅပ်ႈၸႂ်ၵူတ်ႉလၢႆလၢႆ ဢၼ်သူၸွႆႈထႅမ်ၶဝ်ဝႆႉၼၼ်ႉသေ မီးႁႅင်းၶိုၼ်ႈမႃးယဝ်ႉ ၶိုၼ်းဢဝ်ၶီႈတႃၼႃႈသူ တၢၼ်ႇၼႆႉ ပႆႇပႃးႁူႉတူဝ် ပႆႇပႃးႁူႉတူဝ်ၵေႃႈ ဢမ်ႇလူဝ်ႇမႃးၵိူတ်ႇပဵၼ်တႆးထႅင်ႈယဝ်ႉ ၶူဝ်းၶဵဝ်သူၼႆႉ ၼႆၶႃႈၼေႃႈ။ ဢၼ်ၼႆႉ ပွင်ႇဝႃႈၸိူင်ႉႁိုဝ်ၼႆ ဢၼ်ၼႆႉပဵၼ်သဵင်သထွၼ်း သဵင်ၵၢင်ၸႂ်ၵူၼ်းမိူင်း သဵင်ၵၢင်ၸႂ်ၵေႃႉလုၵ်ႉၶိုၼ်ႈ ဢၼ်ၼႆႉၶဝ်ၼႃႇ သဵင်ၵၢင်ၸႂ်ၵေႃႉလုၵ်ႉၶိုၼ်ႈၶႃႈ။ ပေႃးဝႃႈႁဝ်းၶႃႈမႃးဢွၵ်ႇၶၢဝ်ႇၸိူင်ႉၼႆသမ်ႉဝႃႈ ဢၢႆႈၼႆႉမၼ်းပဵၼ်ပီႈၼွင်ႉၸိူဝ်ႉၶိူဝ်း မၼ်းယူႇတီႈလႂ်ၼႆ ယႃႇပေၵႂႃႇထၢမ်ႁႃၶႃႈ။ ပေႃးၵႂႃႇထၢမ်ႁႃၵေႃႈ လႆႈဝႃႈပဵၼ်ဢၢႆႈငိူဝ်ႈဝႆႉ။ ၶႃႈႁဝ်းလၢတ်ႈသိုဝ်ႈသိုဝ်ႈၵၼ်ၼႃႇ။ ၵႂႃႇထၢမ်ႁႃပီႈၼွင်ႉၸိူဝ်ႉၶိူဝ်းပိူၼ်ႈ ၵႂႃႇထၢမ်ၽႅဝ်ပဵၼ်ႁိူၼ်းပိူၼ်ႈ ၵႂႃႇထၢမ်ၽဝ်ပဵၼ်ႁိူၼ်းပိူၼ်ႈၼႆ ၵူၼ်းမီးဢွၵ်ႇဢွႆႇၶႃႈ။ ယႃႇပေဝႃႈပဵၼ်တပ်ႉသိုၵ်းလႃႈ ပဵၼ်ဢၢႆႈမိူၵ်ႈၵေႃႉၼိုင်ႈၵူၺ်း။ ၶႃႈႁဝ်းတေလၢတ်ႈၼႄ ၵေႃႉလႂ်ၽိတ်း ဢဝ်ၵေႃႉၼၼ်ႉၶႃႈ။ ပေႃးမီးတၢင်းၵတ်ႉၶႅၼ်ႇ ၵေႃႉဢၼ်လၢတ်ႈလႄႈ ၵေႃႉဢၼ်ၽိတ်းၼၼ်ႉ ယူႇတီႈလႂ် လူဝ်ႇလႆႈၸႂ်ႉဢႃႇၼႃႇတူဝ်ၸဝ်ႈၵဝ်ႇႁေ ႁႃႁဵတ်းၶဝ်။ လူဝ်ႇလႆႈၸႂ်ႉဢႃႇၼႃႇတူဝ်ၸဝ်ႈၵဝ်ႇ ႁဵတ်းၸွမ်းလွင်ႈထုၵ်ႇမႅၼ်ႈၶႃႈ။ ဢၼ်ပီႈၼွင်ႉၸိူဝ်ႉၶိူဝ်းပိူၼ်ႈၸိူဝ်းၼၼ်ႉ ဢမ်ႇၵဵဝ်ႇသင်၊ ဢမ်ႇလႆႈယုင်ႈၸွမ်းၵၢၼ်ဝၢၼ်ႈၵၢၼ်မိူင်း၊ ဢမ်ႇလႆႈယုင်ႈၸွမ်းၵေႃႉဢၼ်ဢွၵ်ႇၶၢဝ်ႇ။ ဢၼ်ၼႆႉ ၶႂ်ႈၽၢၵ်ႇထိုင် ၵဝ်ၶႃႈၵေႃႈ ဢမ်ႇၸႂ်ႈၵူၼ်းၼႂ်းတပ်ႉသိုၵ်း၊ ၵဝ်ၶႃႈၵေႃႈ ဢမ်ႇလႆႈၵိၼ်ၶဝ်ႈတပ်ႉသိုၵ်း၊ ၵဝ်ၶႃႈၵေႃႈ ဢမ်ႇလႆႈဢဝ်လွင်ႈတၢင်းဢၼ်တပ်ႉသိုၵ်း ဢၼ်ႁဵတ်းလီၼၼ်ႉ ဢွၵ်ႇမႃးလၢတ်ႈၼႆ ၵွပ်ႈပိူဝ်ႈဝႃႈ ၽၢႆႇတပ်ႉသိုၵ်း ဢမ်ႇပၼ်တၢင်းႁၼ်ထိုင်မႃးလႄႈ ဢမ်ႇၸၢင်ႈလၢတ်ႈပႃးၶႃႈ။ ၵွပ်ႈၼၼ်လႄႈ ဢၢႆႈလွႆၶေႃမၼ်းဝႃႈ မၼ်းယူႇၼႂ်းၼႃႈတီႈပိုၼ်ႉတီႈႁေ မၼ်းလၢတ်ႈလွင်ႈတႄႉၼႆ ဢၼ်ႁဝ်းၶႃႈ ၶႂ်ႈဢုပ်ႇၶႂ်ႈလၢတ်ႈတေႃႇၵၼ် ပဵၼ်ၵၢၼ်သုၼ်ႇတူဝ် တီႈၼႆႈပဵၼ်ၸိူင်ႉႁိုဝ် တီႈၼႆႈပဵၼ်ၸိူင်ႉႁိုဝ် ၶဝ်တွပ်ႇႁဝ်းဢမ်ႇလႆႈလႄႈ ဢၼ်ၼႆႉလႄႈ ၶဝ်ဢမ်ႇႁတ်းလၢတ်ႈတေႃႇႁဝ်းၶႃႈၼႃႇ။ ဢၼ်ၼႆႉၵေႃႈ ၶႃႈတေဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇလွင်ႈသိုၵ်းမၢၼ်ႈၶႃႈၼႃႇ။ SSRF ပိုၼ်ၽၢဝ်ႇ လွင်ႈၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈ ၵၼ်ႉၸၼ်လူလၢႆ ၼၢင်းယိင်းဢွၼ်ႇ ၸိူဝ်းပၢႆႈၽေးသိုၵ်း တီႈယႃႈငၢၼ်း ဝၼ်းထီႉ 26 4 လိူၼ် ပီ 2025 ၶိူဝ်းလိူၼ် ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SSRF ဢွၵ်ႇၶၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 24 4 လိူၼ် ပီ 2025 ၼၼ်ႉ ၼႂ်းၸႄႈဝဵင်းယႃႈငၢၼ်း ၸိုင်ႈတႆးပွတ်းၸၢၼ်းၼၼ်ႉ ၼၢင်းယိင်းဢွၼ်ႇ ၸိူဝ်းလႆႈပၢႆႈၽေးသိုၵ်း ထုၵ်ႇတင်း ၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈ ၵၼ်ႉၸၼ်လူလၢႆၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 26 ယွၼ်းၼွမ်းၶႃႈ မိူဝ်ႈၼႂ်းဝၼ်းထီႉ 6 3 လိူၼ် ပီ 2023 ၼၼ်ႉ သၢႆသိုၵ်းၶွင်ႇသီႇသိုၵ်းမၢၼ်ႈ ဢၼ်ၶဝ်ႈမႃးၼႂ်းတၢင်းဝဵင်းယႃႈငၢၼ်းၼၼ်ႉ ၼၢင်းယိင်းဢႃႇယု 16 ပီ ထိုင် 18 ပီ သၢမ်ၵေႃႉ ဢၼ်မႅပ်ႈယူႇၼႂ်းထိူၼ်ႇ ႁိမ်းဝၢၼ်ႈမျၢတ်ႈၶႃႈဢိၼ်းၼၼ်ႉ လႆႈထုၵ်ႇၵူၼ်းသိုၵ်းမၢၼ်ႈ တီႈၼႂ်းတပ်ႉမ 55 ႁူၵ်းၵေႃႉ တဵၵ်းၵၼ်ႉၸၼ်လူလၢႆ ၶၢဝ်ႇ SSRF ဢွၵ်ႇဝႆႉၼင်ႇၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ မႃႉမူဝ်းမူဝ်း ဢႃႇယု 23 ပီ လႄႈတင်း ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း ၼႂ်းပိုၼ်ႉတီႈယႃႈငၢၼ်း ၵေႃႉၼိုင်ႈ လႆႈထုၵ်ႇၶွင်ႇသီႇသိုၵ်းမၢၼ်ႈ တပ်ႉၸုမ်း 55 တီႉၺွပ်း မိူဝ်ႈပီ 2023 သေ လႆႈထုၵ်ႇပေႃႉထုပ်ႉႁဵတ်းႁၢႆႉ တီႈႁူင်းပလိၵ်ႈ ဝဵင်းယႃႈငၢၼ်း ဢိၵ်ႇပႃး ဢဝ်ၶူဝ်းၶွင်ၽၢႆႇၼွၵ်ႈ ဢၼ်ပဵၼ်မႆႉ ဢၼ်ပလိၵ်ႈၶဝ်ၸႅတ်ႈၼၼ်ႉ ယဵတ်ႈသႂ်ႇတီႈၼႂ်းဢၢင်ႇၵႃႇမၼ်းၼၢင်းလႄႈ ထုၵ်ႇၺႃးႁဵတ်းႁၢႆႉ လၢႆၸိူဝ်ႉလၢႆပိူင်ၼႆယဝ်ႉ။ ၽူႈမီးသုၼ်ႇလၢတ်ႈၼႂ်း SSRF ယိင်းလႅင်းႁၢၼ် လၢတ်ႈတီႈသိုဝ်ႇၶၢဝ်ႇၶဝ်ဝႃႈ ငဝ်းလၢႆးမိူဝ်ႈလဵဝ်ၼႆႉ လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်ၶွင်ႇသီႇသိုၵ်းမၢၼ်ႈ ဝဵင်းယႃႈငၢၼ်း ပူၼ်ႉပႅၼ်ၼၼ်ႉ မီးဝႆႉၼႂ်းၽိုၼ်လိၵ်ႈသေ ႁၢင်ႈႁႅၼ်းဝႆႉ တႃႇတေဢဝ်လွင်ႈတၢင်းၵႂႃႇမိူဝ်းၼႃႈၼႆယူႇယဝ်ႉ။ ၶေႃႈမုၼ်းဢၼ်လႆႈႁပ်ႉမႃးၼၼ်ႉ လႆႈသူင်ႇၸူးၸုမ်းၸၢတ်ႈၸိုင်ႈလုမ်ႈၾႃႉ ၸုမ်းၸၢတ်ႈၸိုင်ႈလုမ်ႈၾႃႉ ၸိူဝ်းဢဝ်လွင်ႈတၢင်းၽိတ်း ၽူႈဢွၼ်ႁူဝ်သိုၵ်းမၢၼ်ႈလႄႈ ၶွင်ႇသီႇသိုၵ်းမၢၼ်ႈ ၸွမ်းၼင်ႇမၢႆမီႈသေ ယၢမ်းလဵဝ် ၶွင်ႇသီႇသိုၵ်းမၢၼ်ႈ တိုၵ်ႉမီးဢႃႇၼႃႇယူႇလႄႈ တႃႇတေဢဝ်လွင်ႈတၢင်းၼၼ်ႉ တိုၵ်ႉၵႆဝႆႉယူႇ။ ၵူၺ်းၵႃႈ လူဝ်ႇလႆႈႁဵတ်းၽိုၼ်မၢႆတွင်းမိူဝ်ႈလဵဝ် ၼင်ႇပွင်ပဵၼ်လႆႈသေ ႁၢင်ႈႁႅၼ်းတႃႇတေဢဝ်လွင်ႈတၢင်းမိူၵ်ႈ သိုၵ်းမၢၼ်ႈမိူဝ်းၼႃႈၼၼ်ႉၵူၺ်း လၢတ်ႈၼႄၼင်ႇၼႆ။ လိူဝ်ၼၼ်ႉ မိူဝ်ႈၼႂ်းဝၼ်းထီႉ 23 လိူၼ်ထီႉ 3 ပီ 2023 ၼၼ်ႉၵေႃႈ ၵူဝ်ႇတဵင်းထုၼ်း ဢႃႇယု 36 ပီ ၵူၼ်းဝၢၼ်ႈၵျွၵ်ႉၵူႇ ၺႃးၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈ တီႉၺွပ်းဢဝ်ၵႂႃႇၼိပ်ႉၸႃႇ တေႃႇထိုင်ပေႃးတၢႆ တီႈၼႂ်းႁူင်းပလိၵ်ႈယႃႈငၢၼ်း ၸိူဝ်းထုၵ်ႇၶွင်ႇသီႇသိုၵ်းမၢၼ်ႈ ပေႃႉထုပ်ႉၸႅတ်ႈထၢမ် တေႃႇထိုင်ပေႃးလႆႈလူႉသဵင်ႈသၢႆၸႂ် တီႈယႃႈငၢၼ်းၼၼ်ႉ တင်းမူတ်းမီးႁူၵ်းၵေႃႉ ႁႃႈၵေႃႉလႄႈ ၽူႈယိင်းၼိုင်ႈၵေႃႉ ၽူႈၸၢႆးႁႃႈၵေႃႉလႄႈ ၽူႈယိင်းၼိုင်ႈၵေႃႉ ၼႆ